ၸၢႆးသႅင်သိုၼ်းၼႆႉ ၵူၼ်းၵမ်ႈၽွင်ႈ ဢွၼ်ၵၼ်လၢတ်ႈဝႃႈ မၼ်းလၢတ်ႈၵႂၢမ်းၶေႃႈၸိုဝ်ႈသဵင်ၸႂ်သေတႃႉ ၵူၺ်းၵႃႈ ႁူဝ်ၸႂ်တႄႉသိုဝ်ႈယူဝ်း မီးၸႂ်မႅတ်ႉတႃႇ ၵရုၼႃႇ ၼိူဝ်ဢူၺ်းၵေႃႉလႄႈ ၵူၼ်းႁူမ်ႈၵၢၼ် ဢိၵ်ႇၸိူဝ်ႉၸၢတ်ႈဝၢၼ်ႈမိူင်းၸဝ်ႈၵဝ်ႇသေ ၸင်ႇမီးၵူၼ်းႁၵ်ႉႁူမ်ၸူမ်းပႅင်းမႃးတင်းၼမ်။ ထႅင်ႈတၢင်းၼိုင်ႈၵေႃႈ ဢၼ်သၶႁႃႉ ယၢမ်ႈလၢတ်ႈယူႇတႃႇသေႇတႄႉ ၵဝ်ၶႃႈၼႆႉ ပဵၼ်ၵေႃႉဢၼ်ၵၢမ်ႇလီတႄႉတႄႉ တီႈဢၼ်မီးတိုဝ်ႉတၢင်းလႆႈမႃးႁဵတ်းၵၢၼ်ၸွမ်း ၵေႃႉဢၼ်မီးပိင်ႇၺႃႇတၢင်းႁူႉၼမ် မီးၸႂ်သီႇလ သမႃႇထိ ပိင်ႇၺႃႇသေ ႁဵတ်းၵၢၼ်မႃး။ ၵေႃႉဢၼ်သၶႁႃႉ ယုမ်ႇယမ်ၼပ်ႉထိုဝ်မႃးယူႇတႃႇသေႇၼၼ်ႉၵေႃႈ ပဵၼ်ဢႃႇၸၢၼ်ႇၶိုၼ်းၸႂ် လႆႈႁူႉၸၵ်းၵၼ်လႄႈ ႁဵတ်းၵၢၼ်ၸွမ်းၵၼ်မႃး ၶၢဝ်းတၢင်း 28 ပီပၢႆ ၸႃႉႁူမ်ႈၶီ လီႁူမ်ႈၸၢမ်ႇၸွမ်းၵၼ်မႃး။ သိူဝ်တၢႆသိူဝ်တႅၼ်း လႅၼ်းတၢႆလႅၼ်းပုတ်ႈ ယႃႇပေႁဵတ်းသိူဝ်တၢႆမႅဝ်းတႅၼ်း လႅၼ်းတၢႆဢၶၢင်ပုတ်ႈ။ မႂ်ႇသုင်ၶႃႈ ဢၢၼ်ႇၶႃႈ။ မႂ်ႇသုင်ၶႃႈ တင်းသဵင်ႈ။ ဢေႃႈ မိူဝ်ႈၼႆႉ ႁဝ်းၶႃႈ ၶႂ်ႈမႃးယွၼ်းထၢမ် ဢႃႇၸၢၼ်ႇႁဝ်းၶႃႈဝႃႈ ဢႃႇၸၢၼ်ႇႁဝ်းၶႃႈ ႁူႉၸၵ်းၵၼ် ယဝ်ႉၵေႃႈ ႁူႉၸၵ်းၵၼ်မိူဝ်ႈလႂ်ၼႆ တင်းလုင်းသူင်ၸိုၼ်ႈႁဝ်းၼႆႉၶႃႈ ဢႃႇၸၢၼ်ႇၶႃႈ။ ၸၢႆးသႅင်ၸိုၼ်ႈၼႆႉ ႁဝ်းတႄႇႁူႉၸၵ်းၵၼ်မိူဝ်ႈ 1983 ပေႃးလႆႈဝႃႈ မိူဝ်ႈလဵဝ်ၼႆႉ 28 ပီယဝ်ႉၵႂႃႇၼေႃႈ။ မိူဝ်ႈတႄႇႁူႉၸၵ်းၵၼ်ၼႆႉ မၼ်းပဵၼ်သင်လႃႇၼႆ တၢင်းၾၢႆႇႁူဝ်ပေႃႈလူင်ၸဝ်ႈၵွၼ်းၸိူင်းၼႆႉ ႁွင်ႉလွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ။ ပေႃးႁွင်ႉလွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈၼႆၵေႃႈ ႁဝ်းၵေႃႈလႆႈႁပ်ႉပုၼ်ႈၽွၼ်း ပုၼ်ႈတႃႇတေတိတ်းတေႃႇၵပ်းသိုပ်ႇ ၵူႈမူႇၵူႈၸုမ်းၵႂႃႇၼႃႇ။ ဢမ်ႇၵႃးႁဝ်းၼႃႇၵေႃႈ ၵူၼ်းလူင်တၢင်ႇၵေႃႉၵေႃႈ ပဵၼ်ၸိူင်ႉၼၼ်ၼႃႇ။ မိူၼ်ၸိူင်ႉ ၸဝ်ႈပၢႆးမိူင်းၵေႃႈ လႆႈၵႂႃႇၸူးတီႈ SUA ၸဝ်ႈၶုၼ်သႃႇၶဝ်။ မိူၼ်ၸိူင်ႉႁဝ်းၼႆႉၵေႃႈ သမ်ႉမႃးတၢင်းမႄႈႁွင်ႈသွၼ်၊ ပေႃးမႃးတၢင်းမႄႈႁွင်ႈသွၼ်ၵေႃႈ မႃးၺႃးတင်း SSA တိူင်းပွတ်းၸၢၼ်း ဢၼ်ၸဝ်ႈၸၢမ်မႂ်ႇ ပေႃႈၼၢင်းၸၢမ်တွင်းၶဝ် ဢွၼ်ႁူဝ်။ သမ်ႉမီးသင်ထႅင်ႈလႃႇၼႆ မၼ်းမီးၸုမ်းပဢူဝ်း ၽြႃးတၢၼ်ႇ ဢွင်ႇၶမ်းထီႇၶဝ် ဢွၼ်ႁူဝ်၊ မီး မုၵ်ႉၸုမ်း ၸိူဝ်ႉၶိူဝ်းဝႃႉ ဢၼ်ၸဝ်ႈမႁႃႇသၢင်း ဢွၼ်ႁူဝ်။ ႁဝ်းၵေႃႈမႃးႁႃၶဝ်။ ပေႃးမႃးႁႃၼႆၵေႃႈ မႃးၺႃး ၸၢႆးသႅင်ၸိုၼ်ႈ တီႈမႄႈႁွင်ႈသွၼ်ၼၼ်ႉ ၵမ်းလဵဝ်။ ပေႃးမႃးၺႃးတီႈၼၼ်ႈယဝ်ႉၵေႃႈ မၼ်းပဵၼ်သင်လႃႇၼႆ ၶဝ်ၵေႃႈလႆႈၵႂႃႇႁဵတ်းပၢင်ၵုမ်၊ လႆႈၵႂႃႇႁဵတ်းပၢင်ၵုမ်ႁႄ ၼႂ်းတပ်ႉသိုၵ်းၸိုင်ႈတႆး တိူင်းပွတ်းၸၢၼ်းၼႆႉ ဢွၼ်ၵၼ်တႅပ်းတတ်းဝႃႈ တေၶဝ်ႈပႃးၼႂ်း ၵေႃႇမတီႇ ပွင်ပဵၼ်လွင်ႈၽွမ်ႉႁူမ်ႈ ၼႆႁႄႉလႄႈ ပိူၼ်ႈၵေႃႈၸတ်းမႃးၼႆႉ မီးၽႂ်လႃႇ၊ မီးၸဝ်ႈၶႂၼ်မိူင်း၊ ၸၢႆးသႅင်ၸိုၼ်ႈ၊ ၸၢႆးလႅင်း၊ ၸၢႆးၶႅင်မိူင်း ၶဝ်ၸိူဝ်းၼႆႉၵႂႃႇ။ ပေႃးၸိူင်ႉၼၼ် ၶဝ်ၵေႃႈဢွၼ်ၵၼ်မႃးၼႆႉ မႃးယူႇပဵင်းလူင်ၼၼ်ႉၼႃႇ။ ပေႃးမႃးယူႇပဵင်းလူင်ၼႆၵေႃႈ မၼ်းၵေႃႈမႃးၺႃးၵၼ်တင်းၵူၼ်းၼုမ်ႇၶဝ်ၼင်ႇၵၼ်ႁေ မၼ်းတင်ႈဝူင်းၸိူင်းလႅဝ်း မၼ်းသမ်ႉသူင်ၾၢႆႇလိၵ်ႈၾၢႆႇလၢႆးၼႆၵေႃႈ မၼ်းၵေႃႈၵႂႃႇတီႈႁူင်းဢဵတ်ႇလိၵ်ႈ ႁဵတ်းၼႆႁေ ၵႂႃႇၶိုင်ႁဵတ်းဢဵတ်ႇလိၵ်ႈလႃႈ။ ပေႃးၸိူင်ႉၼၼ်ၼႆၵေႃႈ တၢင်းၾၢႆႇမုၵ်ႉၸုမ်းၵေႃႈ ႁၼ်ထိုင်ဝႃႈၸိူင်ႉႁိုဝ်ၼႆ ပေႃးႁဝ်းႁူမ်ႈၶမ်ႈႁွမ်းၵၼ်ယဝ်ႉၼႆၵေႃႈ ႁႂ်ႈမၼ်းပဵၼ်ၾၢႆႇပိုၼ်ၽၢဝ်ႇၼၼ်ႉၼေႃႈ၊ ႁႂ်ႈမၼ်းပဵၼ်ၾၢႆႇပိုၼ်ၽၢဝ်ႇႁေ ၼႆၵေႃႈ ႁူင်းဢဵတ်ႇလိၵ်ႈၼၼ်ႉ မၼ်းလႆႈယိပ်းႁေ ႁဵတ်းဢွၵ်ႇမႃးၵွၼ်းၶေႃ တင်ႈတႄႇ 1984 တေႃႇထိုင်ပီၵၢႆၼႆႉ ၽိုၼ်တင်းသဵင်ႈၼႆႉ 271 ၽိုၼ်ၼၼ်ႉၼႃႇ ႁဵတ်းဢွၵ်ႇမႃးၼႃႇ။ ၼႆႉပဵၼ်ၽီမိုဝ်းလၢႆလၢႆၼႃႇ။ ၵႂၢမ်းၵေႃႈ မၼ်းႁဵတ်း တင်ႈတႄႇဢဝ်မိူဝ်ႈၼၼ်ႉ မၼ်းႁဵတ်းဢွၵ်ႇမႃးၼႆႉ ပေႃးဢဝ်လုၵ်ႈၼွင်ႉၸၢႆးလွမ်ႉမုၼ်းဝႃႈၼႆ ဢၼ်မၼ်းတႅမ်ႈမႃးၼႆႉ မီးယူႇမွၵ်ႈ 300 ပၢႆၸိူဝ်းၼႆႉ။ ၼႂ်း 300 ပၢႆႁူဝ်ၸိူဝ်းၼႆႉ မွၵ်ႈ 120 ၸိူဝ်းၼႆႉ ပဵၼ်မၼ်းၵေႃႉတႅင်ႇဢဵင်း ႁွင်ႉဢဵင်းၼေႃႈ၊ မၼ်းတႅင်ႇၵူၺ်း ႁွင်ႉၵူၺ်းၼၼ်ႉၵႂႃႇၼေႃႈ။ မၼ်းပဵၼ်ၸိူင်ႉၼၼ်၊ လိူဝ်ႁဵတ်းၼၼ်ၼႆၵေႃႈ ပၼ်ပိူၼ်ႈႁွင်ႉၼၼ်ႉၵႂႃႇၼေႃႈ။ ၸဵမ်မိူဝ်ႈၼၼ်ႉၵေႃႈ ႁဝ်းၵေႃႈ တိုၼ်းဝႃႈ မိုတ်ႈၵိုဝ်းၵၼ်မႃးႁေ ၽိူဝ်ႇထိုင် 1996 ၼႆႉၵေႃႈ တၢင်းၾၢႆႇၸဝ်ႈၶုၼ်သႃႇၵေႃႈ ဝႃႈႁဝ်းတေဝၢင်းၶိူင်ႈႁဝ်း ပေႃးဝႃႈတေဝၢင်းၶိူင်ႈဢဝ်ၼႆ ႁဝ်းတင်းသႅင်ၸိုၼ်ႈဝႃႈ ပေႃးၸိူင်ႉၼၼ် ႁဝ်းၶႃႈတေႁဵတ်းၸိူင်ႉႁိုဝ်ၶႃႈလႃႇၸဝ်ႈ။ သူၸဝ်ႈတႄႉ ဢမ်ႇလူဝ်ႇဝၢင်းၶိူင်ႈ ၶဝ်ႈၵႂႃႇၼႂ်းမိူင်းထႆး သိုပ်ႇႁဵတ်းၵၢၼ်သူၸဝ်ႈ ဝႃႈၸိူင်ႉၼၼ်ၼႃႇ။ ႁဵတ်းၼၼ်ၵေႃႈ ႁဝ်းၵေႃႈ ဢွၵ်ႇမႃးလႆႈငၢႆႈငၢႆႈ။ ႁဵတ်းသင်လႃႇ မၼ်းလုၵ်ႉတီႈႁဝ်း လုၵ်ႉတီႈႁူဝ်မိူင်းႁေ ဢွၵ်ႇမႃးၼႆႉ မၼ်းမီးတၢၼ်ႇလၢႆဢၼ်လူး။ တၢၼ်ႇတႆးပေႃးမီးလၢႆဢၼ်ၼေႃႈ။ ပႆႇသွၼ်ပႃးတၢၼ်ႇထႆးၵႂႃႇၼေႃႈ။ ပိူၼ်ႈၵေႃႈပိုတ်ႇပၼ်တၢၼ်ႇႁႂ်ႈႁဝ်းၵေႃႈ ဢွၵ်ႇမႃးလႆႈငၢႆႈငၢႆႈၼၼ်ႉၼေႃႈ။ ၸဵမ်မိူဝ်ႈၼၼ်ႉၼႆႉၵေႃႈ ႁဝ်းၵေႃႈမႃးယူႇၵဵင်းမႆႇႁေ ၵေႃႈသိုပ်ႇႁဵတ်းၵၢၼ် တေႃႇပေႃးထိုင်မၼ်းပေႃးလႆႈသဵင်ႈၵၢမ်ႇသုတ်းမုၼ်ၵႂႃႇၼၼ်ႉၼႃႇ။ ယဝ်ႉၵေႃႈ သမ်ႉၼႆႉ ယဝ်ႉၵေႃႈ လွင်ႈဢၼ်လိူဝ်သေ ႁဵတ်းၵၢၼ်ႁူမ်ႈၵၼ် ၵဵဝ်ႇၵပ်းလွင်ႈၵၢၼ်ႁူင်းၽိမ်းၼႆႉ ယဝ်ႉၵေႃႈ ၵၢၼ်တၢင်ႇမဵဝ်းၶႃႈလူး ဢႃႇၸၢၼ်ႇၶႃႈ ယၢမ်ႈႁူမ်ႈၵၼ်သင်ၸိူင်ႉ မီးယၢင်ႇၵၼ်ၶႃႈ။ ၵဵဝ်ႇၵပ်းလူၺ်ႈလွင်ႈတီႈမၼ်းၼႆႉတႄႉ ႁဝ်းၵေႃႈ ပိူင်လူင်ၼႆႉတႄႉ ႁဝ်းလႆႈႁူမ်ႈၵၼ်ၼႆႉ မၼ်းပဵၼ်ၵဵဝ်ႇၵပ်းလူၺ်ႈလွင်ႈၵၢၼ်ၽၢႆႇပိုၼ်ၽၢဝ်ႇဝႆႉၼေႃႈ။ ၵၢၼ်တၢင်ႇၸိူဝ်ႉတၢင်ႇပိူင်ၼႆႉတႄႉၵေႃႈ မၼ်းမိူၼ်ၸိူင်ႉ မၼ်းတႅမ်ႈၵႂၢမ်းၼႆႉၵေႃႈ မၢင်မဵဝ်း ႁဝ်းၵေႃႈပၼ်ဢၢႆႇတီႇယႃႇၼေႃႈ ပၼ်ဢၢႆႇတီႇယႃႇ မိူၼ်ၸိူင်ႉ ၵႂၢမ်းဢၼ်ၸိုဝ်ႈယႂ်ႇလုၺ်းၼေႃႈၼႆႉ ဢၼ်ၼၼ်ႉပဵၼ်ဢၢႆႇတီႇယႃႇႁဝ်းလႃႈၼေႃႈ။ မၼ်းမိူၼ်ၸိူင်ႉၸဝ်ႈသိူဝ်ၶၼ်ၾႃႉၼႆႉၵေႃႈ ပဵၼ်ႁဝ်း ဢၢႆႇတီႇယႃႇႁဝ်းလႃႈၼေႃႈ မဵဝ်းၼၼ်ႉၵႂႃႇၼေႃႈ။ ၵွပ်ႈပိူဝ်ႈႁဝ်းႁွင်ႉပဵၼ်ၼၼ်ႉၼေႃႈ တႅမ်ႈပဵၼ်ၼၼ်ႉ မၼ်းၵေႃႈၶိုင်ၼၼ်ႉၼႃႇ။ ယဝ်ႉၵေႃႈ မၼ်းဢိင်ၼိူဝ်တၢင်းႁၼ်ထိုင် ၼိူဝ်ဢႃႇၸၢၼ်ႇၼႆႉ ႁဝ်းယဝ်ႉၵေႃႈ ႁၼ်ထိုင်ဝႃႈ လုင်းသႅင်ၸိုၼ်ႈႁဝ်းၼႆႉ မၼ်းမီးတၢင်းႁၼ်ၼႃႇ ဝႃႈတၢင်းႁၼ်ထိုင်ပၢႆးဝူၼ်ႉ ၼိူဝ်ၵၢၼ်မိူင်းႁႃႉ ၵၢၼ်သိုၵ်းႁႃႉၼႆႉ ဢႃႇၸၢၼ်ႇႁၼ်ထိုင်ၸိူင်ႉႁိုဝ် ဢၼ်လွင်ႈမၼ်းမီးတေႃႇၼိူဝ်ၵၢၼ်မိူင်းၵၼ် တၢင်းႁၼ်ထိုင်ၼႆႉ။ ၸၢႆးသႅင်ၸိုၼ်ႈၼႆႉ မၼ်းမေႃဢၼ်လႂ် မၼ်းၵေႃႈႁဵတ်းဢၼ်ၼၼ်ႉၼႃႇ။ မၼ်းႁူႉဢၼ်လႂ် မၼ်းၵေႃႈၶိုင်ပွင်ဢၼ်ၼၼ်ႉၼႃႇ။ ဢၼ်မၼ်းႁူႉ ဢၼ်မၼ်းမေႃၼႆႉ မၼ်းတဵမ်ထူၼ်ႈၼႆ မၼ်းႁူႉၼႃႇ။ တဵမ်ထူၼ်ႈၼႆ မၼ်းႁူႉၼႆသေတႃႉၵေႃႈ မၼ်းၼႆႉ ဢမ်ႇယွမ်းၵၢၼ်ႉတေႃႇ လွင်ႈဢၼ်မၼ်းဢမ်ႇႁူႉ ဢမ်ႇယွမ်းၵၢၼ်ႉတေႃႇ လွင်ႈဢၼ်မၼ်းဢမ်ႇမေႃၸိူဝ်းၼႆႉ ဢမ်ႇမေႃၸိူဝ်းၼႆႉ။ ၼင်ႇဢၼ်မီးႁႅင်းတူဝ် ႁႅင်းၶိင်း ႁႅင်းၸႂ်တင်းသဵင်ႈၼႆႉ မၼ်းပုင်ႈသႂ်ႇ ဢေႃးသႂ်ႇ ၼႂ်းဢၼ်မၼ်းႁူႉ ဢၼ်မၼ်းမေႃၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းၸင်ႇဝႃႈပဵၼ် ၵူၼ်းဢၼ် တႃႇတူဝ်မၼ်းၵေႃႈလီ တႃႇၸိူဝ်ႉၶိူဝ်းၵေႃႈလီ ဢၼ်ၼၼ်ႉၼႆႉ မၼ်းပဵၼ်မႃးၼၼ်ႉၼႃႇ။ ႁဝ်းႁၼ်ထိုင်ၼႆႉ တၢင်ႇၵေႃႉတၢင်ႇသေႇၵေႃႈ ပဵၼ်ၸိူင်ႉၼၼ်ၼေႃႈ။ ၸႂ်ႈလႄႈဝႃႈ လုင်းသႅင်ၸိုၼ်ႈၼႆႉ မၼ်းတႅမ်ႈၵႂၢမ်းလႄႈ ၵႂၢမ်းလႄႈ ၸိုဝ်ႈသဵင်ယႂ်ႇၼႆ ႁဝ်းၵေႃႈၶတ်းၸႂ်မႃး ၵႂႃႇယိူင်ႈတႅမ်ႈၵႂၢမ်း ႁဝ်းဢမ်ႇမီးပႃႇရမီႇမႃး ႁဝ်းဢမ်ႇပႃးၵိူတ်ႇမႃးႁေ ႁဝ်းသမ်ႉၵႂႃႇၽိုၵ်းတႅမ်ႈၵႂၢမ်း မိူၼ်ၸိူင်ႉမၼ်း မၼ်းဢမ်ႇၸႂ်ႈၸိူင်ႉၼၼ်ၼေႃႈ။ ဢၼ်ႁဝ်းလီယိူင်ႈမၼ်းၼႆႉ ၵူၼ်းၵေႃႉလႂ်ၵေႃႉၼၼ်ႉၼႆႉ ဢၼ်ႁူႉၽႂ်မေႃမၼ်း မၼ်းတိုၼ်းမီးၵူႈၵေႃႉ။ ႁူႉၽႂ်မေႃမၼ်းမီးၵူႈၵေႃႉၼႆႉ ဢွၼ်ၵၼ်ယိူင်ႈလုင်းသႅင်ၸိုၼ်ႈၼႆႉ ပဵၼ်သင်လႃႇ ယိူင်ႈတီႈဢၼ်မၼ်းႁူႉဢၼ်လႂ် မေႃဢၼ်လႂ်ၵေႃႈ မၼ်းၵေႃႈသႂ်ႇႁႅင်းတူဝ်ႁႅင်းၶိင်းဢၼ်ၼၼ်ႉႁဵတ်းၼၼ်ႉၼႃႇ။ ပေႃးဝႃႈတႆးႁဝ်းၵူႈၵေႃႉၼႆႉ ယိူင်ႈမၼ်းလႆႈတီႈၼၼ်ႈၼႆၵေႃႈ ၵၢၼ်တႆးႁဝ်းၼႆႉ မၼ်းတေၶိုၼ်ႈယႂ်ႇမႂ်ႇသုင် မိူၼ်ၸိူင်ႉမၼ်းႁဵတ်းမႃးၼႆယဝ်ႉ ႁဝ်းၶႂ်ႈဝႃႈၸိူင်ႉၼႆၵႂႃႇ။ ယဝ်ႉၵေႃႈ လိူဝ်သေၼၼ်ႉ မၼ်းယူႇတီႈဢႃႇၸၢၼ်ႇႁဝ်းယဝ်ႉၶႃႈ ယဝ်ႉၵေႃႈ ႁၼ်ထိုင်ဝႃႈ လုင်းသႅင်ၸိုၼ်ႈႁဝ်း ဢၼ်ၶတ်းၸႂ်ႁဵတ်းၵၢၼ်မႃး မႃးၵၢၼ်ၶၢဝ်ႇ ၵၢၼ်ၸိူဝ်းၸၢတ်ႈ ၶၢဝ်းတၢင်းမႃး မိူဝ်ႈၵႃႈၼႆႉၼႆႉ ဢၼ်တီႈဢၼ်ႁဝ်းၶႃႈထိုင် ဢၼ်မၼ်း ဢၼ်ဢႃႇၸၢၼ်ႇႁဝ်းႁၼ်ထိုင်ဝႃႈ ဢၼ်မၼ်းသိုပ်ႇတၢင်းလႆႈ ပၼ်ပုၼ်ႈတႃႇၵူၼ်း လုၵ်ႈလၢၼ်တီႈပႆၸွမ်းၼႆႉ မၼ်းမီးသင်ၸိူင်ႉႁိုဝ်ၶႃႈ ဢႃႇၸၢၼ်ႇၶႃႈ။ မိူၼ်ၸိူင်ႉႁဝ်းလၢတ်ႈမႃးမိူဝ်ႈၵႆႈၼၼ်ႉၼႃႇ မၼ်းၼႆႉႁူႉဢၼ်လႂ်မေႃဢၼ်လႂ်ၵေႃႈ မၼ်းၵေႃႈသႂ်ႇဢဵၼ်သႂ်ႇႁႅင်းႁႂ်ႈႁဵတ်းလႃႈ။ မိူၼ်ၸိူင်ႉၵွၼ်းၶေႃႁဝ်း ၽိုၼ်မၢႆ 1 တေႃႇထိုင်ၽိုၼ်မၢႆ 271 ၼႆႉ ပေႃးဢမ်ႇၸႂ်ႈ ၸၢႆးသႅင်ၸိုၼ်ႈၵေႃႉဢွၼ်ႁဵတ်းၼႆ မၼ်းတိုၼ်းပဵၼ် ႁဝ်းႁတ်းဝႃႈၼႃႇ။ ပေႃးတၢင်ႇၵေႃႉၼႆႉ ပေႃးပဵၼ်ၵေႃႈ ပဵၼ်ၽိုၼ်သွင်ၽိုၼ်ႁေယဝ်ႉၵေႃႈ မၼ်းၵေႃႈတေယဝ်ႉလၢႆၵႂႃႇ ႁင်းၽႂ်ႁင်းမၼ်းၵူၺ်း။ ၵူၺ်းၵႃႈ ၸၢႆးသႅင်ၸိုၼ်ႈၼၼ်ႉတႄႉ မၼ်းၼႆႉ ၵူၼ်းႁဵတ်းၵၢၼ် ၸဵမ်မိူဝ်ႈၵၢင်ၼႂ်မိူင်းလႅင်း တေႃႇၵၢင်ၶမ်ႈတေၼွၼ်းၼၼ်ႉၼႃႇ မၼ်းၼႆႉ မၼ်းပဵၼ်ၵူၼ်းၸိူင်ႉၼၼ်။ မၼ်းတိုၼ်းဝႃႈ ဢမ်ႇလိုမ်းသဝ်းႁေ ၵၢၼ်မၼ်းမီးသင်ၵေႃႈ မၼ်းႁဵတ်းၼၼ်ႉၼႃႇ။ ယွၼ်ႉပိူဝ်ႈၼၼ်လႄႈ ႁဝ်းဝႃႈ ၵူၼ်းမိူင်းတႆးႁဝ်း ၵူၼ်းၼုမ်ႇႁဝ်းတင်းသဵင်ႈၼႆႉ လီဢွၼ်ၵၼ်ယိူင်ႈ လုင်းသႅင်ၸိုၼ်ႈၼႆႉ ပဵၼ်လွင်ႈဢၼ်ၼႆႉၼေႃႈ။ ႁႂ်ႈႁူႉၽႂ်မေႃမၼ်းၼႆႉ ဢွၼ်ၵၼ်ၸႂ်ႉတိုဝ်းၵႂႃႇ ႁႂ်ႈပေႃးတဵမ်ထူၼ်ႈသေၵမ်းၼႆ ႁဝ်းၶႂ်ႈၽၢၵ်ႇလၢတ်ႈၸိူင်ႉၼႆ။ ယဝ်ႉၵေႃႈ သမ်ႉထႅင်ႈဢၼ်ၼႆႉ မိူဝ်ႈလုင်းသႅင်ၸိုၼ်ႈႁဝ်း ၵွၼ်ႇတေလပ်းတႃလိုမ်းမိူင်း ၵႂႃႇ ၽၢတ်ႇယၢၼ်တီႈႁဝ်းၵႂႃႇၼႆႉ လုင်းသႅင်ၸိုၼ်ႈ လႆႈသင်ႇဝႆႉသင်ၽွင်ႈလၢႆၶႃႈ ဢၢႆႈၸၢၼ်း။ မၼ်းဝႃႈၼႆတႄႉ ပဵၼ်သင် ၵႂၢမ်းတႆးႁဝ်းတႄႉၵေႃႈ မီးဝႆႉဝႃႈ သိူဝ်တၢႆသိူဝ်တႅၼ်း လႅၼ်းတၢႆၵေႃႈလႅၼ်းပုတ်ႈ ဝႃႈၸိူင်ႉၼႆ ဢၢႆႈၸၢၼ်း။ ၵူၺ်းၵႃႈ ဢၼ်ပဵၼ်ယူႇၼႆႉတႄႉ မၼ်းပဵၼ်သင် သိူဝ်တၢႆယဝ်ႉႁဵၼ်းတႅၼ်း ၼေႃႈ ပေႃးလႅၼ်းတၢႆယဝ်ႉၵေႃႈ သမ်ႉဢၢၵ်ႇလိူၼ်းမႃးတႅၼ်းမႃးပုတ်ႈ မၼ်းပဵၼ်ယူႇၸိူင်ႉၼႆၼႃႇ။ ၼင်ႇႁိုဝ် သိူဝ်တၢႆယဝ်ႉသိူဝ်တႅၼ်းတႄႉ လႅၼ်းတၢႆယဝ်ႉလႅၼ်းပုတ်ႈတႄႉၼႆႉ ၸူဝ်ႈဢၢႆႈၸၢၼ်း ယင်းမီးလူမ်းထူၺ်ႈၸႂ်ယူႇၼႆႉ ၸွႆႈၶတ်းၸႂ်ၵႂႃႇပၼ်သေၵမ်း မၼ်းဝႃႈၸိူင်ႉၼႆၼေႃႈ။ ၵေႃႈႁဝ်းၵေႃႈဝႃႈ ၸူဝ်ႈႁဝ်းၼႆႉ ဢႃႇယုယႂ်ႇႁႄမၼ်း 4 ပီလူး ၸႃႉ။ ပေႃးၸိူင်ႉၼၼ်ၼႆၵေႃႈ ႁဝ်းတေယူႇထႅင်ႈလၢႆပီ ႁဝ်းၵေႃႈဢမ်ႇႁူႉ။ ႁဝ်းၵေႃႈဢွၼ်ၶႆႈၸႂ်ဝႆႉဝႃႈ ႁဝ်းဢမ်ႇမီးယဝ်ႉ ၵေႃႈႁႂ်ႈပေႃးမီးၵူၼ်းပုတ်ႈမႃး ပုတ်ႈမႃးတႅၼ်းၵၢၼ်ႁဝ်း။ ၵွပ်ႈပိူဝ်ႈဝႃႈ ၵၢၼ်ႁဝ်းၼႆႉ တေႃႇထိုင်မိူဝ်ႈလဵဝ်ၼႆႉ မၼ်းဢမ်ႇဢွင်ႇလူး။ ၵၢၼ်ၸိူဝ်ႉၶိူဝ်းၼႆႉ ဢၼ်ႁဝ်းလူဝ်ႇႁဵတ်းၵႂႃႇၼႆႉ ယင်းမီးတင်းၼမ်ယူႇလူး။ ယွၼ်ႉပိူဝ်ႈၼၼ်လႄႈ ႁဝ်းၵေႃႈတေႁပ်ႉဢဝ်ဝႆႉ ၵႂၢမ်းၽၢၵ်ႇလၢတ်ႈမၼ်းႁေ တေသိုပ်ႇၶတ်းၸႂ်ၵႂႃႇယူႇ။ ယဝ်ႉၵေႃႈ ၵမ်းလိုၼ်းသုတ်း ယူႇဢၼ်ပႃးၼႂ်းၶေႃႈထၢမ်ၼႆႉ ယဝ်ႉၵေႃႈ ယူႇတီႈဢၢႆႈၸၢၼ်းႁဝ်း ၶႂ်ႈလၢတ်ႈထိုင်မၼ်းၸဝ်ႈၸိူင်ႉႁိုဝ် ဢၢႆႈၸၢၼ်း။ လုင်းသႅင်ၸိုၼ်ႈၼႆႉ မၼ်းပဵၼ်ၵေႃႉဢၼ်ႁဝ်းလီဢၢမ်းတႄႉတႄႉ မၼ်းမီးလၢႆပိူင်ၵႂႃႇၼေႃႈ။ ဢၼ်ပိူင်လူင်ဢၼ်ၼႆႉ ပဵၼ်သင်လႃႇၼႆ မၼ်းၼႆႉ ၵူၼ်းပၢၵ်ႇၸႃႉသဵင်ၸၢင်ၼေႃႈ၊ ဢမ်ႇၸႂ်ႈၵူၼ်းမေႃလၢတ်ႈၵႂၢမ်းသဵင်ဝၢၼ်သူပ်းဝၢၼ်။ ၵူၺ်းၵႃႈ ၵူၼ်းႁၵ်ႉၼႆႉ ၼမ်ယဝ်ႉၼႃႇ။ ႁဵတ်းသင်လႄႈ မၼ်းပိူၼ်ႈဢွၼ်ၵၼ်ႁၵ်ႉလႃႇ၊ ၵွပ်ႈပိူဝ်ႈၼမ်ႉၸႂ်လႃႇ။ သူပ်းမၼ်းဢမ်ႇဝၢၼ်သေတႃႉၵေႃႈ ၸႂ်မၼ်းၼႆႉသမ်ႉ မၼ်းသမ်ႉႁၵ်ႉပိူၼ်ႈၼေႃႈ။ ဢၼ်ၼႆႉ မိူၼ်ၸိူင်ႉတႆးၵေႃႉတႆးသဵင်ဝႃႈၼၼ်ႉၼႃႇ၊ ပေႃးလၢတ်ႈတၢင်းႁဝ်းၼႆႉ ႁဝ်းၸႂ်လမ် ၵူၺ်းၵႃႈ ႁဝ်းဢမ်ႇၸၢင်ႈမၼ်းၼႆႉပေႃး ၼႃႇ။ မၼ်းၼႆႉ ဢမ်ႇၸႂ်ႈၵူၼ်းသူပ်းဝၢၼ် ၵူၼ်းသူပ်းဢမ်ႇၸႂ်ႈလူး ၼႃႇ။ ယွၼ်ႉပိူဝ်ႈၼၼ်လႃႇ ႁဝ်းႁၵ်ႉမၼ်းၼႆႉ ၼႃႇ။ ဢၼ်ၼႆႉ မၼ်းပဵၼ်ဢၼ်လီဢၢမ်းလူင် ၶွင်လုင်းသႅင်ၸိုၼ်ႈၼႃႇ ၼႃႇ။ မိူၼ်ၸိူင်ႉ ၵူၼ်းလူင်တၢင်ႇၵေႃႉ တႄႇဢဝ်ႁဝ်းၵႂႃႇၸိူဝ်းၼႆႉ မၼ်းပဵၼ်သင်လႃႇၼႆ ႁဝ်းၼႆႉ မေႃဢဵၼ်ၵေႃႉ ၵူၼ်းပၢၼ်ႁဝ်းၸိူဝ်းၼႆႉၵူၺ်းၵႂႃႇ ၼေႃႈ။ မၼ်းမေႃဢဵၼ်ၵေႃႉ ၵူၼ်းပၢၼ်လုၵ်ႈပၢၼ်လၢၼ်ၸိူဝ်းၼႆႉ ႁဝ်းဢမ်ႇပေႃးမေႃႁဵတ်းၵေႃႉၵႂႃႇ။ ပိူၼ်ႈလုင်းသႅင်ၸိုၼ်ႈၼႆႉ ဢမ်ႇၸႂ်ႈၸိူင်ႉၼၼ်။ မၼ်းၼႆႉ ၵူၼ်းထဝ်ႈၵေႃႈ မေႃႁဵတ်းၵေႃႉ ႁဵတ်းၵေႃႉ၊ ၵူၼ်းသႅၼ်းပၢၼ်မၼ်းၵေႃႈ မၼ်းမေႃႁဵတ်းၵေႃႉ၊ ၵူၼ်းၼုမ်ႇၵေႃႈ မၼ်းမေႃႁဵတ်းၵေႃႉ။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ပိူၼ်ႈဢွၼ်ၵၼ်ႁၵ်ႉမၼ်းၼေႃႈ ဢွၼ်ၵၼ်မိုတ်ႈမၼ်း မၼ်းတၢႆၼႆႉၵေႃႈ လုၵ်ႉၸဵမ်မိူင်းၵိုင် လၢႆးၶႃႈႁေ ဢွၼ်ၵၼ်မႃး၊ လုၵ်ႉၸဵမ်မႄႈသွတ်ႇႁေ ဢွၼ်ၵၼ်မႃးၼႆႉ ဢူဝ်ႈ ၼႆႉ လႆႈဝႃႈမီးလုင်းသႅင်ၸိုၼ်ႈၵူၺ်း ဢဝ်ပဵၼ်လႆႈၼေႃႈ။ ႁဝ်းၵေႃႈ ၵူၼ်းဢၼ်လုၵ်ႈၼွင်ႉ လုၵ်ႈလၢၼ်ၸိူဝ်းၼႆႉ ပေႃးဝႃႈၶႂ်ႈမိူၼ်ၸိူင်ႉလုင်းသႅင်ၸိုၼ်ႈၼႆၵေႃႈ ႁဝ်းၵေႃႈလူဝ်ႇလႆႈဢွၼ်ၵၼ်ၶတ်းၸႂ်၊ ယႃႇပေႁႂ်ႈလႆႈမိူၼ်ၸိူင်ႉလုင်းၶိုၼ်းသိူဝ်ၶဝ် လုင်းသႅင်သိုၵ်းၶဝ် လုင်းၸဝ်ႈၸၢင်ႉၶဝ်ၸိူဝ်းၼၼ်ႉၼႃႇ ၼႃႇ။ သူၼႆႉလူဝ်ႇလႆႈမေႃဢွၼ်ႁဵတ်းၵေႃႉ ၵူႈသႅၼ်းပၢၼ်ၼႃႇ ၼႃႇ။ ပေႃးဝႃႈမေႃႁဵတ်းၵေႃႉမိူၼ်ၸိူင်ႉၵူၼ်းၵူႈသႅၼ်းပၢၼ်ၼႆ တၢႆၵႂႃႇယဝ်ႉ မၼ်းဢမ်ႇလႆႈမႆႈၸႂ်သင်ၼၼ်ႉၼႃႇ။ မိူဝ်ႈလဵဝ်ၼႆႉ လုင်းသႅင်ၸိုၼ်ႈ လူႉၵႂႃႇၼႆႉၵေႃႈ 7 ဝၼ်း 7 ၶိုၼ်းၼႆႉ ႁဝ်းၼႆႉ ဢမ်ႇလႆႈမႆႈၸႂ်သင်မဵဝ်းလူးၼႃႇ။ ၵဝ်ၶႂ်ႈမႃးႁဵတ်းၸဝ်ႈတႃႇၼ မႂ်းၶႂ်ႈမႃးႁဵတ်းၸဝ်ႈတႃႇၼ ဢွၼ်ၵၼ်ႁိမ်ၵၼ်လူးၼႃႇ။ တူၺ်းလူး ၶူဝ်းမွၵ်ႇမႃးမီး 50 ပၢႆဝႃႈၼႆ မိူဝ်ႈလဵဝ်ၼႆႉ။ ပေႃးထိုင်ဝၼ်းၼႆႉ တေမီးထိုင် 100 ႁိုဝ်တႄႉ ဢမ်ႇႁူႉၼႃႇ ၼေႃႈ။ ဢၼ်ၼၼ်ႉၼႃႇ။ လီၸူမ်းၵျႃႉၼႃႇ။